မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးၽႅၼ်ႇလိၼ်ဝႆၼႆၶႃႈဢေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ၽႅၼ်ႇလိၼ်ၼႆႉၵေႃႈ ယင်းတိုၵ်ႉယူႇယူႇသေ ဝႆယူႇ၊ ၶိူဝ်းယႂ်းယင်းတိုၵ်ႉလီလႆႈမႆႈၸႂ်ယူႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉ ယူႇတီႈၾၢႆႇပၵ်းတႃပႂ်ႉတူၺ်းၽေးၽႅၼ်ႇလိၼ်ဝႆမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽႅၼ်ႇလိၼ်ၼႆႉ မၼ်းယင်းတိုၵ်ႉဝႆယူႇ ယူႇယူႇၵေႃႈ ဝႆယူႇ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ဝႆၼမ်ၼႃႇတႄႉၵေႃႈ ပဵၼ်တီႈမိူင်းႁူမ်ႈတုမ်မျၢၼ်ႇမႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ ဝႃႈၽႅၼ်ႇလိၼ်ၼႆႉ မၼ်းဝႆတီႈလႂ်လၢႆလၢႆၽွင်ႈ ႁဵတ်းၼႆၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 4 မူင်းပၢႆ 1 မိၼိတ်ႉၼၼ်ႉၶႃႈ ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 4.9 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ မွၵ်ႈ 10 ၵီႇလူဝ်ႇမႅတ်ႉ သုၼ်ၵၢင်မၼ်းယူႇတီႈယူႇၼၢၼ်ႇၼႆၶႃႈဢေႃႈ။ မိူဝ်ႈၶၢဝ်းယၢမ်း 3 မူင်းပၢႆ 31 မိၼိတ်ႉ ဝၼ်းထီႉ 5 ၶႃႈ ဢၼ်ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ 4.3 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ သုၼ်ၵၢင်မၼ်းၼႆႉ ယူႇတီႈၵုၼ်ၼီႇၶူဝ်ႇပႃႇ မိူင်းဢိၼ်းတီးယႃး။ မိူဝ်ႈၶၢဝ်းယၢမ်း 3 မူင်းပၢႆ 19 မိၼိတ်ႉ ဝၼ်းထီႉ 5 ၶႃႈ ဢၼ်ၼႆႉၵေႃႈ ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 3.0 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ သုၼ်ၵၢင်ၼႆႉ ပဵၼ်တီႈမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 ၶႃႈ ၶၢဝ်းယၢမ်းတဵင်ႈၶိုၼ်းၸၢႆႉပၢႆ 15 မိၼိတ်ႉၼၼ်ႉၵေႃႈ ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 4.4 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ မွၵ်ႈ 10 ၵီႇလူဝ်ႇမႅတ်ႉ သုၼ်ၵၢင် ယူႇတီႈမိူင်းႁူမ်ႈတုမ်မျၢၼ်ႇမႃႇ။ မိူဝ်ႈၶၢဝ်းယၢမ်း 7 မူင်းပၢႆ 54 မိၼိတ်ႉ ဝၼ်းထီႉ 4 လိူၼ်ထူၼ်ႈ 10 ၼႆႉၵေႃႈ လႆႈပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 2.2 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 10 ၵီႇလူဝ်ႇမႅတ်ႉ ၼႆႉၵေႃႈ ပဵၼ်တီႈမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ ထႅင်ႈမိူဝ်ႈၶၢဝ်းယၢမ်း 3 မူင်းပၢႆ 56 မိၼိတ်ႉ တွၼ်ႈၵၢင်ၼႂ် ဝၼ်းထီႉ 4 လိူၼ်ထူၼ်ႈ 10 ပီ 2025 ၼၼ်ႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းႁႅင်း 2.1 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ သုၼ်ၵၢင်မၼ်းၵေႃႈ ပဵၼ်တီႈမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ။ မိူင်းႁူမ်ႈတုမ်မျၢၼ်ႇမႃႇ တၢင်းပွတ်းတွၼ်ႈလႂ်ၼႆႉ မၼ်းတေယူႇၵႂႃႇတၢင်းပွတ်းတွၼ်ႈလႅၼ်လိၼ် တီႈမႄႈႁွင်ႈသွၼ်ၶႃႈၼႃႇ။ ယၢၼ်ၵႆတၢင်းမႄႈႁွင်ႈသွၼ်ၼႆႉ မွၵ်ႈ 60 ၵီႇလူဝ်ႇမႅတ်ႉပၢႆ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၶူမ်းၶျၢတ်ႉလိုၵ်ႉ ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ပႄႉသမ်ႉဝႃႈ ႁဝ်းၶႃႈဢမ်ႇပေႃးလႆႈငိၼ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈၽႅၼ်ႇလိၼ်ဝႆ ဝႃႈသင်ဝႃႈၸိူင်ႉၼႆယဝ်ႉၼႆ တၢင်းၾၢႆႇပၵ်းတႃၶဝ်တႄႉၵေႃႈ ၶႂ်ႈယွၼ်းပၼ်ၾၢင်ႉဝႃႈ ယႃႇပေတမ်းၸႂ် ယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းတမ်းၸႂ်ဢမ်ႇပႆႇလႆႈၼၼ်ႉၼႃႇၼေႃႈ မၼ်းၵေႃႈ လူဝ်ႇလႆႈၾၢင်ႉသတိဝႆႉယူႇ ႁဵတ်းၼႆၶႃႈဢေႃႈ။ ဢၼ်ဢဝ်မႃးလၢတ်ႈၼႆႉတႄႉၵေႃႈ ဢမ်ႇၸႂ်ႈလႆႈဝႃႈ ၶႂ်ႈႁႂ်ႈပီႈၼွင်ႉၶႃႈၵူဝ် ႁႄႉၵေႃႈတူၵ်းၸႂ်ၶႃႈၼႃႇ။ ဢမ်ႇလူဝ်ႇၵူဝ် ယဝ်ႉၵေႃႈ ဢမ်ႇလူဝ်ႇတူၵ်းၸႂ်ႁႅင်းၼႃႇၼႆၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈၼႆႉၵေႃႈ ႁူႉဝႆႉၶႅၼ်းလီလိူဝ်သေ ဝႆႉႁူႉ ၾၢင်ႉဝႆႉၶႅၼ်းလီလိူဝ်သေ ဝႆႉၾၢင်ႉ ႁဵတ်းၸိူင်ႉၼႆၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ၽေးသၽႃႇဝၼႆႉ ၵူဝ်မၼ်းမႃးၵၢင်ၶိုၼ်းလိုၵ်ႉလိုၵ်ႉ ၶိင်ႇၶၢဝ်းပိူၼ်ႈၼွၼ်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇႁိူၼ်း ၼိုင်ႈၸၼ်ႉသွင်ၸၼ်ႉတႄႉၵေႃႈ ၶႅၼ်းဢိတ်းၶႃႈၼေႃႈ၊ မၼ်းၵေႃႈဢမ်ႇပေႃးလႆႈမႆႈၸႂ်ႁင်ၵႃႈႁိုဝ်။ တွၼ်ႈတႃႇၵူၼ်းတီႈယူႇႁိူၼ်းတိုၵ်းသုင်သုင်ၼၼ်ႉၶႃႈၼႆႉ ဢမ်ႇလီၵပ်းလီတႅၵ်ႈ၊ ပေႃးဝႃႈမၼ်းသၼ်ႇမႃးၵေႃႈ လႅၼ်ႈလူင်းၼႆႉ ၸွင်ႇတေတၼ်းၶိုတ်းၼၼ်ႉၼႃႇ၊ ပေႃးဝႃႈပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉလူင် ႁဵတ်းၼႆၶႃႈဢေႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ၊ ပိူၼ်ႈဢဝ်မႃးမွၵ်ႇလၢတ်ႈ မႃးပိုၼ်ၽၢဝ်ႇပၼ်ၾၢင်ႉၼႆလႄႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။